ต่อไปนี้อายนีจะได้เล่านิทานเรื่องเยิงตางแกงดี เป็นนิทานคล้ายๆ กับเรื่องขวานตกน้ำของเราอย่างนั้น ပေႃႈထဝ်ႈမႄႈထဝ်ႈသွင်ၵေႃႉ ၵုၼ်ၽၢၼ် ၽၢၼ်သုတ်း ၽၢၼ်သိင်ႇ ၽၢၼ်တိုၵ်ႉ ၵႃႈသင်ၵေႃႈ မႃးတွင်းသီ ဝၼ်းၼိုင်ႈ တင်းပေႃႈထဝ်ႈမႄႈထဝ်ႈ တႃၵၼ် တႃၵၼ်သီ ပေႃႈထဝ်ႈပႅင်ႇၺႃႇတူႈ လွင်ႈတူတ်ႈၵႃ ဢဝ်ပႆၵႃပႆလႅင် တီႈႁိူၼ်းႁၢမ်း လႅင်သီ မိူၼ်ပႆ ၶဵင်ႇၵႅင်ႇပရူဝ်ႇၸိင်ႇ ဢဝ်ၵႃ ၶိုၼ်ႈၵႃႁူးငႅင်ႇ ပႆဢူဝ်း မိူဝ်ႈယၢမ်းၼၼ်ႉ ၵၢင်ၶိုၼ်းမႃး 12 ၼႃႇရီႇ ထုၼ်ႇၽီထိူၼ်ၶဝ်ဢွၵ်ႇမႃး မႃးတိင်ႇပႅင်ႇၺႃႇမိူၼ် ၵူဝ်တႂ်ႈၵူၼ်းၼၼ်ႉ တိင်ႇၵႃ ပႃႉ ဝႃႈသီ ပႃႉ ဝႃႈသီ ၸဝ်ႈမႂ်းၵႃႈတိူဝ်ႇၵႃႈတိူဝ်ႇတိူဝ်ႇ ပႃႉ ၸဝ်ႈမႂ်းၵႃႈတိူဝ်ႇၵႃႈတိူဝ်ႇတိူဝ်ႇ တင်းမူတ်း ၶိုၼ်ႈၵႃႈႁူးႁိူၼ်း မွင်ၺႃႇငိုၼ်း မွင်ၺႃႇၶမ်း တင်းလူင် ဢဝ်ပႆ ပႆၶႅၼ် ၶႅၼ်သီ မိူဝ်ႈယၢမ်းၼၼ်ႉ ၶဝ်တင်းလူင်ၵႃႉၵၼ်မႃး ႁႃသူဝ်းတီႈ တီႈတႃပွတ်း ပၵိုဝ်းၵေႃႈ တပွတ်းၶတ်း တၵ်ႉ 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 ႁိူၺ်း ႁႃသူဝ်းတီႈ တီႈတႃပွတ်း ပၵိုဝ်းၵေႃႈ တပွတ်းၶတ်း တၵ်ႉ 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 ႁိူၺ်း ၼင်ႇၼႆ မိူၼ်ႁၼ်သီ ၶဵင်ႇၵႅင်ႇပရူဝ်ႇၸိင်ႇ ဢလုၵ်ႈႁူးငႅင်ႇ ထိမ်ႈပိုဝ်ႉမႃး ၽီထိူၼ်ၶဝ် တင်းမူတ်းလူင်း ႁၢႆတၢႆပႆၵႃႈ မိူၼ်ဢဝ်မွင်ၺႃႇငိုၼ်း မွင်ၺႃႇၶမ်း တင်းလူင်ပႆၵႃႈ ဢလုၵ်ႈတီႈၵႆႁွင်ႇၵႃႈ ႁိုင်မီးမိူၼ် မႄႈထဝ်ႈမႃး ၵဝ်တႆႇမေႃႈၶွင်တီႈ မႄႈထဝ်ႈၼႆႉ ႁၢႆႉ သွင်ပၢၼ်းႁွင်ႇၵႃႈသီ မႄႈထဝ်ႈမႃး တင်းပေႃႈထဝ်ႈမႄႈထဝ်ႈ ဢဝ်ပႆၵႃႈ ၸုမ်းၸုမ်းမႄႈမႄႈ ဢူဝ်းၵၼ်ၵေႃႈ ၶိုၼ်းၵွၼ်ႇ ႁိမ်းႁိူၼ်းမိူၼ်ၵူဝ်ႇလိူင်ႇ ၵူၼ်းထဝ်ႈမိူၵ်ႈၵူဝ်ႇလိူင်ႇယၢင်ႇ ၵူၼ်းထဝ်ႈဢၼ်ၼၼ်ႉ ၶိုၼ်းၵွၼ်ႇ ႁဝ်းၵေႃႈသင်တႃၵၼ်ၽၼ်းၼႆသီ ႁဝ်းၵေႃႈတမၵ်းၵႆႉၵႆႉဝႃႈသီ တႃၵၼ်တင်းၽူႈတင်းမေးတင်းသွင်ၵေႃႉ ပဵၼ်ၺႃႇမိူၼ်ဢၼ်လိူင်ႇတိူတ်ႇၵႃႈ ဢဝ်ပႆၵႃႈပႆလႅင် တီႈႁိူၼ်းၼၼ်ႉလႆႈၶိုၼ်းၵွၼ်ႇ လႅင်မိူၼ်ဢဝ်ပႆၵႃႈၶိင်းၵူၵ်ႉပရူဝ်ႇပူႇ မိူဝ်ႈယၢမ်းၼၼ်ႉ ၶိုၼ်းၵွၼ်ႇငၢႆႈၶိုၼ်းဢွၵ်ႇမႃး ၶိုၼ်းၵွၼ်ႇၽီၼႆႉၶဝ် ၽီထိူၼ်ၽီၶိုဝ်း မႃးတိင်ႇ ပဵၼ်ၺႃႇမိူၼ် တူႈတႃႇၵူဝ်တႂ်ႈၵူဝ်ၼၢတ်ႈ ၶိုၼ်ႈၵႃႈႁူးႁိူၼ်းႁၢမ်းဢႆႈ တိင်ႇၵႃႈ ၶိုၼ်ႈၵႃႈ ပႃႉ ၸဝ်ႈမႂ်းၵႃႈတိူဝ်ႇၵႃႈတိူဝ်ႇတိူဝ်ႇဝႃႈသီ ၶိုၼ်ႈၵႃႈ မွင်ၺႃႇငိုၼ်း မွင်ၺႃႇၶမ်း ၼင်ႇၼၼ် ပႆၶႅၼ်သီ ပႆၵႃႉၵၼ်ၶိုၼ်းၵွၼ်ႇ ႁႃသူဝ်းတီႈ တီႈတႃပွတ်း ပၵိုဝ်းၵေႃႈ တပွတ်းၶတ်း တၵ်ႉ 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 ႁိူၺ်း ၼင်ႇၼႆ မိူၼ်တူႁၼ်မႃး တူႁၼ်မႃးသီ ဢဝ်ၶိင်းၵူၵ်ႉပရူဝ်ႇပူႇ ၽၢင်ႉမႃးႁိုင်ၽီထိူၼ်ၶဝ် ၽီထိူၼ်ၶဝ် ဢိုင် ပၢႆႈသီ ၵူၼ်းမိူင်းၵၢင်ႁၼ်သီ ႁွမ်ၶႆးၵူၼ်းမႃးဝႃႈသီ လႄႈလႅမ်ႈသီ ႁၼ်ၵႃႈႁင်းမိူၼ် တိုတ်ႉမႃးသီ တိုၼ်ႇၵဝ်ႇတိုၼ်ႇၶႃၸိၼ်ႉၵေႃႈ လၢႆးၵေႃႈပိုဝ်းၼႆႉ တၢင်းၵႅင်ႈတီႈ ႁႂ်ႈယိူင်း ႁႂ်ႈယိူင်းတီႈတီႈ တၢင်းၵႅင်ႈပႃႇတီႇ ပၼ်ႁႃႁႂ်ႈယိူင်း ယိူင်းသီၵေႃႈ ၼင်ႇပိူၼ်ႈႁဵတ်းဢၼ် ႁႂ်ႈတူႈ ၼင်ႇၼႆသီ တေလႆႈယိူင်းၵၼ်ႁေႃႈ။